မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၶိုပ်ႈၼႃႈ ၽေးသၽႃႇဝ တၢင်းပွတ်းတွၼ်ႈလႅၼ်လိၼ် ၼီႇပေႃးလႄႈတင်းထိပႅတ်ႉ မိူင်းၶႄႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ သဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ် ယဝ်ႉၵေႃႈ ၵူၼ်းတီႈဢၼ်ႁၢႆၼၼ်ႉၵေႃႈ ၽိူမ်ႉၶိုၼ်ႈၶႃႈ။ ယဝ်ႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇလူင်ပွင်ၸိုင်ႈၼီႇပေႃးၼႆႉ ဢမ်ႇႁပ်ႉလွင်ႈၸွႆႈထႅမ် တၢင်းၾၢႆႇၼွၵ်ႈမိူင်းၼႆၶႃႈဢေႃႈ။ မီးၶၢဝ်ႇငၢဝ်းဝႃႈ ဢၼ်တီႈၼွၵ်ႈမိူင်းၼႆႉၼေႃႈ ပိူၼ်ႈၵေႃႈထၢမ်ဝႃႈ တေသူင်ႇၵူၼ်းမႃးၸွႆႈၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ တၢင်းၾၢႆႇၼီႇပေႃးၶဝ်တႄႉၵေႃႈ ပၢၵ်ႈပႅတ်ႈၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉပဵၼ်ၸိူင်ႉၼၼ်လႃႇၼႆ ႁဝ်းမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ယွၼ်ႉၵွပ်ႈပိူဝ်ႈသင်လႄႈ ဢမ်ႇႁပ်ႉၵူၼ်းၸွႆႈထႅမ်ၽေး တီႈၼွၵ်ႈမိူင်းၼႆ လွင်ႈၼႆႉၼႆႉ တၢင်းၾၢႆႇၽူႈၶၢၼ်ပၢၵ်ႇ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း လႆႈဢွၵ်ႇမႃးလၢတ်ႈဝႃႈ ၸဝ်ႈၼႃႈတီႈၾၢႆႇလွင်ႈမၼ်ႈၵိုမ်းၼိမ်သဝ်း ၾၢႆႇတၢင်းတပ်ႉသိုၵ်း ၾၢႆႇတၢင်းပလိၵ်ႈ လႄႈ ၾၢႆႇၸွႆႈထႅမ်ၽေး တီႈၼႂ်းမိူင်းၼၼ်ႉ မီးၼမ်ႉၵတ်ႉ မီးတူဝ်ထူပ်းပဵင်းပေႃး ပိူဝ်ႈတႃႇၸွႆႈထႅမ် ၶပ်းၶိုင်ၵၢၼ် ၼႂ်းပွၵ်ႈၵမ်းၼႆႉၼႆဢေႃႈ။ တွၼ်ႈထီႉ 2 ၶႃႈ ၶဝ်ဢဝ်တွၼ်ႈသွၼ် မိူဝ်ႈၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇ မိူဝ်ႈပီ 2015 မိူဝ်ႈၼၼ်ႉၵေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ဝႆႉၶႃႈၼေႃႈ။ မိူဝ်ႈၼၼ်ႉၼၼ်ႉၼႆႉ တီႈမိူင်းၼီႇပေႃးၼႆႉၶႃႈၼႃႇ ႁူပ်ႉထူပ်းၺႃးၽေးသၽႃႇဝ ယွၼ်ႉၵွပ်ႈပိူဝ်ႈဝႃႈ ၽႅၼ်ႇလိၼ်ဝႆလူင် ပွၵ်ႈၵမ်းယႂ်ႇ ပေႃးယဝ်ႉၵေႃႈ မီးၾၢႆႇၶႄၾႆး ၸွႆႈထႅမ်ၽေးၶႃႈၵႂႃႇၼေႃႈ ဢၼ်လုၵ်ႉတီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ၶဝ်ႈမႃးၸွႆႈတင်းၼမ်တင်းလၢႆၶႃႈၼႃႇ။ ထိုင်တီႈမီးလွင်ႈၶွင်ႉၶမ် ၾၢႆႇတၢင်းဢႃႇၵႃႇသၵၢင်ႁၢဝ် မိူၼ်ၸိူင်ႉၼင်ႇ တၢင်းပွတ်းတွၼ်ႈ ၵႂၢင်းႁိူဝ်းမိၼ်ဝႃႈသင်ဝႃႈ ၸိူင်ႉၼႆ ၵူၼ်းၼႆႉမၼ်းမႃးၼမ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇ။ လွင်ႈတိတ်းတေႃႇၵပ်းသိုပ်ႇၵပ်းသၢၼ် ဝူင်ႈၵၢင် တၢင်းၼွၵ်ႈဝၢၼ်ႈၼွၵ်ႈမိူင်းၼႆႉၵေႃႈ မီးလွင်ႈၶွင်ႉၶမ် ႁဵတ်းၸိူင်ႉၼႆဢေႃႈ။ ၶေႃႈထီႉ 3 ၶႃႈ ၼႂ်းပိုၼ်ႉတီႈၼၼ်ႉၼႆႉ မၼ်းယင်းတိုၵ်ႉမီးပၼ်ႁႃပတိၶၢတ်ႈ မၼ်းပဵၼ်လွင်ႈတီႈဢၼ်လႆႈၾၢင်ႉၽေးဝႃႈသင်ဝႃႈ ၸိူင်ႉၼႆယူႇၼၼ်ႉၼႃႇၼေႃႈ။ လွင်ႈသူင်ႇဢဵၼ်ႁႅင်းၾၢႆႇၸွႆႈထႅမ်ၽေးၼွၵ်ႈမိူင်း ၶဝ်ႈၵႂႃႇၼႂ်းပိုၼ်ႉတီႈၼၼ်ႉၼႆႉ မၼ်းပဵၼ်လွင်ႈတီႈဢၼ်လီမႆႈၸႂ်ၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၵူၼ်းၼွၵ်ႈမိူင်းၼႆႉသမ်ႉ ပိူၼ်ႈဢမ်ႇပေႃးမိုတ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် သၢႆငၢႆငဝ်းလၢႆးၼႂ်းပိုၼ်ႉတီႈ ၾၢႆႇၼိုင်ႈၵေႃႈ သမ်ႉပဵၼ်လွႆႁိမဝုၼ်ႇတႃႇဝႃႈ ယဝ်ႉၵေႃႈ ၾိင်ႈၾႃႉရႃႇသီႇၵေႃႈ မၼ်းသမ်ႉမီးလွင်ႈပိၼ်ႇပၢႆႇလႅၵ်ႈလၢႆႈ မၼ်းမိူၼ်တီႈမိူင်းပိူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢဝ်ၵႂႃႇဢဝ်မႃးၼႆႉၸိုင် မၼ်းၸၢင်ႈႁဵတ်းႁႂ်ႈၵူၼ်းၼွၵ်ႈမိူင်းၶဝ်ၼႆႉ ၸၢင်ႈပဵၼ်ၽေးႁႃႉ ဢမ်ႇၼၼ်ၵေႃႈ မၼ်းၸၢင်ႈမီးလွင်ႈသုၵ်ႉယုင်ႈမႃးႁႃႉသင်ႁႃႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပိုၼ်ႉတီႈလႂ်ပိုၼ်ႉတီႈၼၼ်ႉၼၼ်ႉ ၵူၼ်းၼႂ်းပိုၼ်ႉတီႈၼႆႉ တေတိုဝ်းႁူႉငဝ်းလၢႆးမၼ်းလီၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 4 ၶႃႈ လွင်ႈဝႃႈဢမ်ႇႁပ်ႉလွင်ႈၸွႆႈၼွၵ်ႈမိူင်းတင်းပိုၵ်းတႄႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ဢၼ်ၶဝ်ဢမ်ႇႁပ်ႉၼႆႉတႄႉၵေႃႈ ပဵၼ်ဢဵၼ်ႁႅင်းၵူၼ်းၶဝ်ႈမႃးၼႂ်းမိူင်းၶဝ် ငိုၼ်းတႄႉၵေႃႈႁပ်ႉယူႇၼႆၶႃႈ။ တၢင်းၾၢႆႇၼီႇပေႃးၼၼ်ႉၵေႃႈ ပိုတ်ႇတိုဝ်ႉတၢင်းႁႂ်ႈၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ ၸွႆႈထႅမ်ပၼ်ငိုၼ်းတိုၼ်း ပိူဝ်ႈတႃႇဢဝ်ၵႂႃႇၸႂ်ႉတိုဝ်းပတ်းပူ လူဝ်ႇမႄးၶိုၼ်းၶူဝ်ဝႃႈ ၶူင်းသၢင်ႈပိုၼ်ႉထၢၼ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ မိူင်းတီႈဢၼ်ထၢမ်မႃးၸွႆႈၼႆႉတႄႉၵေႃႈ ပဵၼ်မိူင်းတီႈဢၼ်ၵူၼ်းမိူင်းၶဝ်ၺႃးၽေး မိူၼ်ၸိူင်ႉၼင်ႇ မိူင်းဢမေႇရိၵၢၼ်ႇ မိူင်းၶႄႇ ဢိၼ်းတီးယႃး ဢင်းၵိတ်ႉ ၸပၢၼ်ႇ လႄႈ ၵူဝ်းရီးယႃးၸၢၼ်း ၸိူဝ်းၼႆႉၼႆၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း လွင်ႈၶိုပ်ႈၼႃႈ လွင်ႈလူႉလွင်ႈသုမ်းၼႆၶႃႈဢေႃႈ။ သဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ်ၼႆႉ ပဵၼ်ၵႂႃႇ 470 ထိုင် 500 ၵေႃႉယဝ်ႉၼႆၶႃႈ။ ဢၼ်ၼႆႉပဵၼ်ၶေႃႈမုၼ်း မိူဝ်ႈၵၢင်ၶိုၼ်း လိုၵ်ႉမွၵ်ႈ 10 မူင်းပၢႆ မိူဝ်ႈၶမ်ႈဝႃးၼႆႉၶႃႈၼႃႇ။ မိူဝ်ႈၼႆႉၸၢင်ႈမီးလွင်ႈလႅၵ်ႈလၢႆႈၶႃႈ။ ၵူၼ်းဢၼ်ႁၢႆလၢႆၵႂႃႇၼႆႉသမ်ႉ တေမီးယူႇမွၵ်ႈ 1000 ပၢႆၼႆၶႃႈဢေႃႈ။ ၼႂ်းၼၼ်ႉၵေႃႈ မီးတင်းၵူၼ်းၼီႇပေႃး ယဝ်ႉၵေႃႈ ၵူၼ်းဢႅဝ်ႇလႄႇၼွၵ်ႈမိူင်း ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇပလိၵ်ႈၼီႇပေႃးၶဝ်လၢတ်ႈဝႃႈ မီးၵူၼ်းၼွၵ်ႈမိူင်းဢၼ်ႁၢႆၵႂႃႇၼႆႉ မွၵ်ႈ 500 ၵေႃႉၸိူဝ်းၼႆႉ ပိူင်လူင်မၼ်းတႄႉၵေႃႈ ပဵၼ်ၵူၼ်းဢိၼ်းတီးယႃး တေမီးယူႇမွၵ်ႈ 290 ၵေႃႉ၊ ၵူၼ်းဢမေႇရိၵၢၼ်ႇ 65 ၵေႃႉ၊ ၵူၼ်းမႃႇလေးသျႃး 51 ၵေႃႉ၊ ယူႇၶရဵၼ်း 53 ၵေႃႉ၊ ဢင်းၵိတ်ႉ 33 ၵေႃႉ၊ ဢေႃႉသတြေးလီးယႃး 35 ၵေႃႉ၊ ၶႅၼ်ႇၼႃႇတႃး 25 ၵေႃႉ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ၵူၼ်းဢႅင်ႇဢေႃႈ ၵူဝ်းရီးယႃးၸၢၼ်းၵေႃႈ လႅပ်ႈမီးပႃးဝႃႈ ႁဵတ်းၸိူင်ႉၼႆၶႃႈ။ တၢင်းႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းၼီႇပေႃးၼႆႉၵေႃႈ လႆႈတင်ႈထိမ်းၶႃႈၼေႃႈ။ ERT ၼႆၶႃႈဢေႃႈ။ ပႂ်ႉၸွႆႈထႅမ် ဝူင်ႈၵၢင် ဢၼ်လုမ်းတၢင် လႄႈ ၼႂ်းပိုၼ်ႉတီႈ ဝႃႈသင်ဝႃႈၸိူင်ႉၼႆ။ မိူဝ်ႈလဵဝ်ၼႆႉ လုမ်းတၢင်မိူင်းလႂ်မိူင်းၼၼ်ႉၼႆ ပိူၼ်ႈၵေႃႈ မႆႈၸႂ်ၸူးႁွမ်းၵူၼ်းဝၢၼ်ႈၵူၼ်းမိူင်းပိူၼ်ႈ ပိူၼ်ႈၵေႃႈ ၵပ်းသိုပ်ႇၵပ်းသၢၼ် ပိူဝ်ႈတႃႇၸွႆႈထႅမ်ၵူၼ်းမိူင်းတူဝ်ၸဝ်ႈၵဝ်ႇ ႁင်းၽႂ်မၼ်း ႁဵတ်းၸိူင်ႉၼႆဢေႃႈ။ သၢႆငၢႆငဝ်းလၢႆး ၼႂ်းပိုၼ်ႉတီႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉလႆႈမႆႈၸႂ်ယူႇၼႆၶႃႈ။ ၵွပ်ႈပိူဝ်ႈဝႃႈ ယင်းတိုၵ်ႉမီးၾူၼ်တူၵ်းလူင်းမႃးယူႇ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈၾူၼ်တူၵ်းလူင်းမႃးဝႃႈ ၸွမ်းသဵၼ်ႈတႃႈသၢႆတၢင်းဝႃႈ သင်ဝႃႈႁဵတ်းၸိူင်ႉၼႆၵေႃႈ မၼ်းၵေႃႈမီးလွင်ႈတၢင်းယၢပ်ႇၽိုတ်ႇၶႃႈၼေႃႈ တီႈဢၼ်ၸဝ်ႈၼႃႈတီႈၶဝ် ၶဝ်ႈၵႂႃႇၼႂ်းပိုၼ်ႉတီႈ ၵႂႃႇၸွမ်းႁႃ ၵႂႃႇၶုတ်းၵႂႃႇႁၢင်ႈ ႁဵတ်းၼႆၼႆၶႃႈၼႃႇ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ လႆႈၸႂ်ႉႁႄႇလီႇၶွပ်ႉတႃႇ လႆႈၸိူင်ႉၼႆ ၸွႆႈထႅမ်ဢဝ်ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်း ယဝ်ႉၵေႃႈ ၸွႆႈထႅမ်ဢဝ်ၵူၼ်းဢၼ်လွတ်ႈဢသၢၵ်ႈၼႆႉ လုၵ်ႉတီႈပိုၼ်ႉတီႈဢၼ်ၸၢင်ႈပဵၼ်ၽေး ယဝ်ႉၵေႃႈ သူင်ႇၵႂႃႇတီႈလွတ်ႈၽေး ဝႃႈသင်ဝႃႈၸိူင်ႉၼႆၼႆၶႃႈ။ မိူဝ်ႈလဵဝ် ဢၼ်မႆႈၸႂ်ထႅင်ႈၼႆႉ သမ်ႉပဵၼ်ၽေးသၽႃႇဝထႅင်ႈယဝ်ႉၼႆၶႃႈဢေႃႈၼေႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၸွႆႈထႅမ်ၽေး လႄႈ ၾၢႆႇၾိင်ႈၾႃႉရႃႇသီႇၶႃႈၼေႃႈ ၶဝ်ၵေႃႈပၼ်ၾၢင်ႉဝႃႈ ႁႂ်ႈလႆႈသတိၽေးၼမ်ႉထႅင်ႈပွၵ်ႈၵမ်းမႂ်ႇၼႆၶႃႈၼႃႇ။ ၸၢင်ႈပေႃးမီးမႃးထႅင်ႈ ၼမ်ႉထူမ်ႈ ဝႃႈသင်ဝႃႈၸိူင်ႉၼႆထႅင်ႈ ႁဵတ်းၼႆၶႃႈဢေႃႈ။ သင်ဝႃႈ သၢႆငၢႆငဝ်းလၢႆးၼႂ်းပိုၼ်ႉတီႈၼၼ်ႉ ယင်းတိုၵ်ႉမီးၾူၼ်တူၵ်းယူႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ TNN ႁွင်ႈၵၢၼ်ၶၢဝ်ႇ သိၼ်ႁူဝ် ၼႆ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ဢူဝ်ႈႁူဝ်ႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်လွင်ႈတီႈလီတူၵ်းဢူၵ်းတူၵ်းၸႂ်တႄႉတႄႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ မၼ်းမိူၼ်ႁဝ်းၶႃႈတူၺ်းၼႂ်းၸိူင်း ၵူၺ်းၵႃႈဝႃႈ ပဵၼ်လွင်ႈတႄႉတီႈဢၼ်ၵိူတ်ႇၶိုၼ်ႈဝႆႉယူႇ ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းတွၼ်ႈၼႆႉၼႆႉၶႃႈ တေၶႂ်ႈယွၼ်းဢုပ်ႇဢူဝ်းတင်းပီႈၼွင်ႉႁဝ်းၶႃႈဢိတ်းၼိုင်ႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶႅပ်းႁၢင်ႈၼႆႉၶႃႈၼေႃႈ ၵေႃႈတေမီးလွႆ ယဝ်ႉၵေႃႈမီးမႄႈၼမ်ႉ ႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈမီးႁိူၼ်းၵူၼ်းယူႇဝႆႉ ႁဵတ်းၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ၾိင်ႈယူႇၾိင်ႈၵိၼ်ၶွင်ပီႈၼွင်ႉၵူၼ်းၼႂ်းပိုၼ်ႉတီႈတီႈၼၼ်ႈတႄႉၵေႃႈ မိူၼ်ႁၢင်ႈဝႃႈယူႇၵတ်းၵတ်းယဵၼ်ယဵၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးႁဝ်းမႃးတူၺ်းၸွမ်းၼင်ႇတီႈၼႂ်းၶႅပ်းႁၢင်ႈၼႆႉ ႁဝ်းၶႃႈႁၼ်လႆႈထႅင်ႈဝႃႈ ၸိူဝ်းၶဝ်ၼႆႉ ယူႇတိၼ်လွႆ တေလႆႈဝႃႈၸိူင်ႉၼႆၼေႃႈ ယူႇၸမ်သၼ်လွႆ ႁဵတ်းၸိူင်ႉၼႆၼႃႇ။ ႁဝ်းၶႃႈမႃးတူၺ်းႁၢင်ႈၸမ်ၸမ်ၼႆႉၶႃႈၼႃႇ ပီႈၼွင်ႉၶႃႈ တူၺ်းၶႃႈ ႁိူၼ်းၵူၼ်းဝၢၼ်ႈၵူၼ်းမိူင်းၼႆႉ ဢၼ်တီႈၼိူဝ်လွႆၵေႃႈမီး ဢၼ်တိၼ်လွႆၵေႃႈမီး ယဝ်ႉၵေႃႈႁိမ်းၾင်ႇၼမ်ႉၵေႃႈမီး ႁဵတ်းၼႆၼေႃႈ။ ပေႃးႁဝ်းမႃးတူၺ်း ဢၼ်ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼမ်ႁႅင်းၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ဢၼ်ယူႇႁိမ်းၾင်ႇၼမ်ႉ ႁဵတ်းၸိူင်ႉၼႆၼေႃႈ မိူဝ်ႈဢမ်ႇပႆႇပဵၼ်ၽေးတႄႉၵေႃႈ မူႇဝၢၼ်ႈတီႈၼႆႈၼႆႉ တေလႆႈဝႃႈပဵၼ်မူႇဝၢၼ်ႈတီႈဢၼ်ႁၢင်ႈလီႁၢင်ႈငၢမ်းၶႃႈၼေႃႈ။ မီးမႄႈၼမ်ႉၼႆႉလႆၼႂ်းၵႄႈမူႇဝၢၼ်ႈ ႁဵတ်းၸိူင်ႉၼႆၼေႃႈ။ ၵူၼ်းဝၢၼ်ႈတင်းသွင်ၾင်ႇမႄႈၼမ်ႉၼႆႉၵေႃႈ လႆႈႁၼ်လွႆ လႆႈႁၼ်မႄႈၼမ်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇ။ ယဝ်ႉၵေႃႈမီးၵူၼ်းၵႂႃႇလႄႇၵႂႃႇဢႅဝ်ႇၼႆ ၵူၺ်းၵႃႈဝႃႈ ပွၵ်ႈၼႆႉတႄႉၵေႃႈ ၺႃးၽေးၵႂႃႇ ႁဵတ်းၸိူင်ႉၼႆၵေႃႈ ပဵၼ်ၸႂ်ဢမ်ႇလီၸွမ်းတႄႉ ၸိူင်ႉၼႆၼေႃႈ။ ပေႃးႁဝ်းမႃးတူၺ်းၽေးသၽႃႇဝ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လီၵူဝ်လီၵၢၵ်ႇတႄႉတႄႉၼေႃႈ ပီႈၼွင်ႉႁဝ်းၼေႃႈ။ ဢၼ်လႂ်တီႈဢမ်ႇထၢင်ႇဢမ်ႇထိူမ်လႄႈ ၸိူင်ႉၼႆၵေႃႈ မၼ်းၵေႃႈသမ်ႉပဵၼ်မႃးၼႆၶႃႈၼေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၼႆႉတႄႉၵေႃႈ ၸိူင်ႉၼင်ႇမိူဝ်ႈဝႃးတီႈႁဝ်းၶႃႈလႆႈထွမ်ႇၵႂႃႇၶႃႈၼေႃႈ ပိူၼ်ႈဝႃႈ မၼ်းလႅပ်ႈတေပဵၼ် ၽႅၼ်ႇလိၼ်မၼ်းၵူၼ်ႇပင်း ယဝ်ႉၵေႃႈ ဢၼ်ၼမ်ႉၶႅင်ၼႆႉမၼ်းၸိူမ်ႈ ဝႃႈသင်ဝႃႈ ႁဵတ်းၸိူင်ႉၼႆ။ ပေႃးဝႃႈႁဝ်းမႃးလၢတ်ႈၵဵဝ်ႇလူၺ်ႈလွင်ႈၼမ်ႉၶႅင်ၼႆႉၶႃႈၼႃႇ မိူဝ်ႈလဵဝ်ၼႆႉ ၶဝ်ဝႃႈ ၵမ်ႇၽႃႇလုမ်ႈၾႃႉၼႆႉ မၼ်းႁွၼ်ႉမႆႈၶႃႈၼေႃႈ။ လူၵ်ႈလုမ်ႈၾႃႉႁွၼ်ႉမႆႈၼႆ ႁဵဝ်ႇၵေႃႈ ၼမ်ႉၶႅင်မၢင်တီႈမၢင်တီႈၼႆႉ မၼ်းၸိူမ်ႈ ဝႃႈသင်ဝႃႈ ႁဵတ်းၼႆၵေႃႈ ပေႃးမီးမႃး ႁဵတ်းၸိူင်ႉၼႆ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။